မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၵူၼ်းၼုမ်ႇသႅၼ်း ဢႃႇယု 18 ထိုင် 25 ပီ ၵူႈၵေႃႉ တေလႆႈၶဝ်ႈႁပ်ႉထမ်းၵၢၼ်သိုၵ်း။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ ၽူႈၸၢႆးတႆးၵေႃႉၼိုင်ႈၶႃႈ ထုၵ်ႇၺႃးၽူႈယႂ်ႇၵူၼ်းလူင်ဝၢၼ်ႈ လၢတ်ႈဝႃႈ တေၶပ်းၶိုင်ႁဵတ်းပၼ်ဝတ်ႉထႆးၼႆသေ လႆႈပၼ်ငိုၼ်းဝတ်းဝႆႉ ဢမ်ႇလႆႈၵူၺ်းဢမ်ႇၵႃး သမ်ႉၺႃးလွၵ်ႇငိုတ်ႈပႃး။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ ၽေးၵိုင်ႉၵၢင်ႉတၢင်းႁိူဝ်းမိၼ်ၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၵူၼ်းၼုမ်ႇသႅၼ်း ဢႃႇယု 18 ထိုင် 25 ၼၼ်ႉ တေလႆႈၶဝ်ႈႁပ်ႉထမ်းၵၢၼ်သိုၵ်းၵူႈၵေႃႉယဝ်ႉၼႆဢေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 4 ပီ 2026 တီႈပူၼ်ႉမႃးၼၼ်ႉ လူင်ပွင်ၸိုင်ႈၶႅမ်ႇပူဝ်းတီးယႃး လႆႈဢုပ်ႇဢူဝ်းၵၼ်သေၵေႃႈ မီးလွင်ႈႁၼ်လီဢွၵ်ႇမႃး ပၵ်းပိူင်မၢႆမီႈမႂ်ႇ ၵဵဝ်ႇၵပ်းလူၺ်ႈလွင်ႈၵၢၼ်ၵဵပ်းသိုၵ်းၼႆၶႃႈ။ ပၵ်းပိူင်မၢႆမီႈဢၼ်ၼႆႉ မၵ်းမၼ်ႈဝႃႈ ၽူႈၸၢႆးဢႃႇယု 18 တေႃႇထိုင် 25 ပီ ၵူႈၵေႃႉ တေလႆႈၶဝ်ႈႁပ်ႉထမ်းၵၢၼ်သိုၵ်း တွၼ်ႈတႃႇၼၢင်းယိင်းတႄႉၵေႃႈ ဢဝ်ၵၢင်ၸႂ်ဝႃႈၼႆၶႃႈ။ ပၵ်းပိူင်ဢၼ်ၼႆႉတႄႉၵေႃႈၼႆ တေလႆႈပႂ်ႉတၢင်းသၽႃးၶဝ် ဢုပ်ႇဢူဝ်းမၵ်းမၼ်ႈထႅင်ႈၵမ်းၼိုင်ႈႁေ ပေႃးယဝ်ႉၵေႃႈ တေတၢင်ႇယိုၼ်ႈထိုင်တီႈ ၶုၼ်ႁေႃၶမ်း မိူဝ်ႈဝႃႈၶုၼ်ႁေႃၶမ်း လူင်းလၢႆးမိုဝ်းယဝ်ႉၼႆၵေႃႈ ၸင်ႇပိုၼ်ၽၢဝ်ႇၸႂ်ႉတိုဝ်းပဵၼ်တၢင်းၵၢၼ်ၵႂႃႇၼႆဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၸူၼ်း ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ တေၵဵဝ်ႇၵပ်းလူၺ်ႈလွင်ႈဝတ်းဝႆႉ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၽူႈၸၢႆးတႆးၵေႃႉၼိုင်ႈ ယူႇဝႆႉတီႈၸႄႈဝဵင်းမႄႈရိမ်း ၸႄႈတွၼ်ႈၵဵင်းမႂ်ႇၼႆၶႃႈဢေႃႈ။ မိူဝ်ႈတႄႇမၼ်းၼႆႉတႄႉၵေႃႈၼႆ မီးၽူႈယႂ်ႇၵူၼ်းလူင်ဝၢၼ်ႈၵေႃႉၼိုင်ႈၶႃႈ မႃးဢုပ်ႇဢူဝ်းတင်းမၼ်းၸၢႆးသေၵေႃႈ လၢတ်ႈဝႃႈတေႁဵတ်းပၼ်ဝတ်းဝႆႉထႆးၼႆၼၼ်ႉၼႃႇၼႃႇ။ ပေႃးဝႃႈပၼ်ငိုၼ်းၵႂႃႇယဝ်ႉ ဝတ်းဝႆႉၵေႃႈဢမ်ႇလႆႈၵူၺ်းဢမ်ႇၵႃး သမ်ႉၺႃးလွၵ်ႇငိုတ်ႈပႃးၼႆၶႃႈ။ မၼ်းၸၢႆးၼႆႉ ယူႇသဝ်းဝႆႉတီႈၸႄႈဝဵင်းမႄႈရိမ်းမႃး ၶၢဝ်းတၢင်းႁိုင် 10 ပီယဝ်ႉၶႃႈ။ မီးဝႆႉဝတ်းႁူဝ်သုၼ်ၼႆၶႃႈဢေႃႈ။ သေၵေႃႈသမ်ႉ ၶႂ်ႈလႆႈဝႆႉထႆး ပိူဝ်ႈတႃႇႁႂ်ႈမီးလွင်ႈငၢႆႈလူမ် လွင်ႈဢွၵ်ႇၶၢဝ်းတၢင်းဝႃႈ လွင်ႈယူတ်းယႃတူဝ်ဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆႁေလႄႈ ၸင်ႇလႆႈၶဝ်ႈၵႂႃႇဢုပ်ႇဢူဝ်းတင်း ၽူႈယႂ်ႇၵူၼ်းလူင်ဝၢၼ်ႈ ၵူၼ်းဝၢၼ်ႈတႄႉၵေႃႈ တေႁွင်ႉဝႃႈ ပေႃႈလူင်ၼႆၼေႃႈ။ ၵမ်းၼၼ်ႉ ပေႃႈလူင်ၼႆၵေႃႈ ႁပ်ႉပၢၵ်ႇဝႃႈ တေၸွႆႈၶပ်းၶိုင်ၵၢၼ်ပၼ် ၵူၺ်းၵႃႈဝႃႈ မီးၶေႃႈၼွင်ႇငိူၼ်ႈၶႆၼႃႇ သူတေလႆႈမီးၼမ်ႉၸႂ် ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ၽူႈၸၢႆးတႆးၵေႃႉၼႆႉၼႆၵေႃႈ လၢတ်ႈထႅင်ႈဝႃႈ လႆႈၸၢႆႇငိုၼ်းၵႂႃႇယဝ်ႉ ႁူမ်ႈသွင်ပွၵ်ႈၶႃႈ ပဵၼ်ငိုၼ်းမွၵ်ႈ 38,500 ဝၢတ်ႇ ၸိူဝ်းၼႆႉၶႃႈ။ ပွၵ်ႈထီႉသွင်ၼၼ်ႉ ပၼ်ၵႂႃႇၼႆႉ 22,000 ဝၢတ်ႇၼႆဢေႃႈ။ ၽူႈယႂ်ႇဝၢၼ်ႈၼႆၵေႃႈ လၢတ်ႈဝႃႈ တေဢဝ်ၵႂႃႇၶပ်းၶိုင်ၵၢၼ်ပၼ် ပေႃးယဝ်ႉၵေႃႈ ႁႂ်ႈလုၵ်ႈယိင်းသၢဝ်ၼႆႉၶႃႈ တႅမ်ႈၼႃႈသွင်း ပဵၼ်တွၼ်ႈ ပဵၼ်တွၼ်ႈ မိူၼ်ၸိူင်ႉဝႃႈ သွင်းၼႆႉတႃႇၵေႃႉၼႆႉ သွင်းၼႆႉတႃႇၵေႃႉၼႆႉ သွင်းၼႆႉတႃႇၵေႃႉၼၼ်ႉ ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ ဢွၼ်ၼၼ်ႉၼႆႉၼႆ ယင်းယၢမ်ႈမီးလွင်ႈႁႂ်ႈၸွႆႈဢွၵ်ႇပၼ် ၵႃႈၶူဝ်း မွၵ်ႈ 10 ၸုမ်ႇၼႆၶႃႈဝႃႈ ၼိုင်ႈၸုမ်ႇၼႆႉၵေႃႈ တူၵ်းယူႇမွၵ်ႈ 500 ဝၢတ်ႇ လႆႈၸိူဝ်းၼႆႉၼႆဢေႃႈ။ ၽိူဝ်ႇဝႃႈလႆႈငိုၼ်းၵႂႃႇယဝ်ႉၶႃႈ ၽူႈယႂ်ႇၵူၼ်းလူင်ဝၢၼ်ႈၼႆႉၵေႃႈ သမ်ႉဢမ်ႇၸၢင်ႈတိတ်းတေႃႇၵပ်းသိုပ်ႇလႆႈယဝ်ႉၼေႃႈ ဢမ်ႇၸၢင်ႈၶပ်းၶိုင်ၵၢၼ် ႁဵတ်းပၼ်ဝတ်းဝႆႉလႆႈ ၸွမ်းၼင်ႇတီႈၶိင်ႇၶၢဝ်းယၢမ်း တီႈဢၼ်တူၵ်းလူင်းၵၼ်ဝႆႉၸိူင်ႉၼႆ။ ပဵၼ်သမ်ႉဝႃႈ ၽူႈၸၢႆးၵေႃႉၼႆႉ ၶတ်းၸႂ်တိတ်းတေႃႇၵပ်းသိုပ်ႇႁႃ တွင်ႈထၢမ်မႃးယူႇတႃႇသေႇ ဝႃႈၼႆသေတႃႉၵေႃႈယဝ်ႉၼႆၶႃႈ။ မိူဝ်ႈတႄႇမၼ်းတႄႉၵေႃႈ လၢတ်ႈဝႃႈ တေၶပ်းၶိုင်ႁႂ်ႈယဝ်ႉ ဢွၼ်တၢင်းပီ 2025 သဵင်ႈၸိူင်ႉၼႆ ၵူၺ်းၵႃႈဝႃႈ မိူဝ်ႈလဵဝ်ၶဝ်ႈမႃး ပီ 2026 ယဝ်ႉၵေႃႈ ယင်းဢမ်ႇမီးလွင်ႈၶိုပ်ႈၼႃႈၸိူင်ႉၼႆၼေႃႈ။ ၶၢဝ်းယၢမ်းသိုပ်ႇမႃးၼႆ ၽူႈၸၢႆးၵေႃႉၼႆႉၵေႃႈ ယွၼ်းငိုၼ်းၶိုၼ်းၶႃႈ။ ၽိူဝ်ႇဝႃႈယွၼ်းငိုၼ်းတီႈပေႃႈလူင်ၶိုၼ်းၼႆၵေႃႈ ဢၼ်ပဵၼ်ပေႃႈလူင် ၽူႈယႂ်ႇၵူၼ်းလူင်ဝႃႈၼၼ်ႉၵေႃႈ ဢမ်ႇႁၢၼ်ႉၸႂ်ၼေႃႈ။ ဢမ်ႇႁၢၼ်ႉၸႂ်သေၵေႃႈ မိူဝ်ႈၽွင်းၵၢင်လိူၼ်ထူၼ်ႈ 3 ပီ 2026 တီႈပူၼ်ႉမႃးၼႆႉၶႃႈ ၵေႃႈလႆႈမႃးတီႈႁိူၼ်းၽူႈၸၢႆးတႆးၵေႃႉၼႆႉ ဢဝ်တင်းၵွင်ႈမႃးႁေ ယဝ်ႉၵေႃႈ ယွၼ်းငိုၼ်းထႅင်ႈ 20,000 ဝၢတ်ႇ ၸိူင်ႉၼႆ။ ၵူၺ်းလုၵ်ႈယိင်းသၢဝ်တႄႉၵေႃႈ ပၢၵ်ႈပႅတ်ႈဝႃႈ ဢမ်ႇပၼ်ယဝ်ႉ ဢမ်ႇၸၢႆႇငိုၼ်းယဝ်ႉ။ ယွၼ်ႉဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉၵေႃႈ ပၼ်ငိုၼ်းၵႂႃႇယဝ်ႉ ၵူၺ်းၵႃႈ ဢမ်ႇၸၢင်ႈၶပ်းၶိုင်ဢီႈသင်ပၼ်လႆႈ ၸွမ်းၼင်ႇတီႈဢၼ်လၢတ်ႈဝႆႉၸိူင်ႉၼႆ။ ၵမ်းၼႆႉလႄႈ သိုပ်ႇၼႆႉၵႂႃႇတႄႉၵေႃႈ ဢမ်ႇယွမ်းၸၢႆႇထႅင်ႈယဝ်ႉဝႃႈၼႆ သေၵေႃႈ သမ်ႉလႆႈထၢႆႇၶလိပ်ႉဝီႇတီႇဢူဝ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆဝႆႉ ပဵၼ်သၢၵ်ႈသေႇ လၵ်းထၢၼ်မၼ်းၼႆဢေႃႈ။ ဝၢႆးၼၼ်ႉၼႆ ၵူၼ်းၼႂ်းၼႃႈႁေႃတေႃႇႁိူၼ်းၶဝ်ၼႆႉၵေႃႈ ၵူဝ်ႁႄၼေႃႈ ယွၼ်ႉၵွပ်ႈပိူဝ်ႈ ၽူႈယႂ်ႇၵူၼ်းလူင်ဝႃႈၼႆသမ်ႉ မီးၵွင်ႈဝႃႈသင်ဝႃႈ ႁဵတ်းၸိူင်ႉၼႆ ၵွပ်ႈၼၼ်လႄႈ ၸင်ႇလႆႈၶဝ်ႈယွၼ်းတၢင်းၸွႆႈထႅမ် ၼႂ်းႁွင်ႈၵၢၼ် ၼႂ်းပိုၼ်ႉတီႈၶႃႈၼေႃႈ ဢမ်ႇဝႃႈတေပဵၼ် တီႈဢိူင်ႇဝႃႈ တီႈလုမ်းၸႄႈဝဵင်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ၶိင်ႇၶၢဝ်းယၢမ်းၽၢၼ်ႇပူၼ်ႉမႃး 1 လိူၼ်ယဝ်ႉၶႃႈ လွင်ႈတၢင်းမၼ်းၼႆႉတႄႉၵေႃႈ ဢမ်ႇမီးလွင်ႈၶိုပ်ႈၼႃႈၸိူင်ႉၼႆၼၼ်ႉၼႃႇ။ ၵွပ်ႈၼၼ်လႄႈ ႁဵတ်းႁႂ်ႈ တူဝ်တႅၼ်းၵူၼ်းဝၢၼ်ႈၶဝ် တႅပ်းတတ်းသိၼ်ၸႂ် ဢဝ်လွင်ႈၼႆႉ ပွင်ႇလႅင်းတီႈသိုဝ်ႇၶၢဝ်ႇၶႃႈ။ ပေႃးယဝ်ႉၵေႃႈ ဢဝ်ၶလိပ်ႉဝီႇတီႇဢူဝ်ႇ သၢၵ်ႈသေႇလၵ်းထၢၼ်မၼ်းၼႆႉ ပိုၼ်ၽႄႈဝႃႈသင်ဝႃႈ ၸိူင်ႉၼႆၼႆၼၼ်ႉၼႃႇၼေႃႈ။ ၵူၼ်းဝၢၼ်ႈၼႂ်းပိုၼ်ႉတီႈ လၢတ်ႈထႅင်ႈဝႃႈ ၽူႈယႂ်ႇၵူၼ်းလူင်ဝၢၼ်ႈၵေႃႉၼႆႉ မီးလွင်ႈႁဵတ်းတၢင်းသၢင်ႈ ၵႆႉဢဝ်ၵွင်ႈၼႆႉၶႃႈၼႃႇ ၵိုၵ်းတူဝ်ဝႆႉယူႇ ပေႃးယဝ်ႉၵေႃႈ လႄႇႁႃၵႂႃႇ ယွၼ်းငိုၼ်းတီႈၵူၼ်းဝၢၼ်ႈယူႇ ၶိူဝ်းယၢႆးၸိူင်ႉၼႆဢေႃႈ။ ၵွပ်ႈၼၼ်လႄႈၵေႃႈ ၶႂ်ႈယွၼ်းႁႂ်ႈႁွင်ႈၵၢၼ်ၾၢႆႇၵဵဝ်ႇၶွင်ႈၶဝ်ၼႆႉ ၶႅပ်ႈၼႅတ်ႈၵူတ်ႇထတ်းသေၵမ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၵ်ႉဢိင်မႃးတီႈ ၽဵတ်ႉၶူၼ်းလၢၼ်ႉၼႃးၼႆ တႅမ်ႈတၢင်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ယုမ်ႇယမ်ဝႃႈ တေၸၢင်ႈပဵၼ်တွၼ်ႈသွၼ် တွၼ်ႈတႃႇပီႈၼွင်ႉၶႃႈ မၢင်ၸိူဝ်း တီႈဢၼ်ၶႂ်ႈလႆႈဝတ်းလႆႈဝႂ် ႁႄႉၵေႃႈ ပၼ်ငိုၼ်းၵႂႃႇဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ဢၼ်ၼႆႉ သမ်ႉပဵၼ်ၽေးၵိုင်ႉၵၢင်ႉ တၢင်းႁိူဝ်းမိၼ်ၼႆဝႃႈၼႃႇ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁိူဝ်းမိၼ်ၶွင်သၢႆၵၢၼ်မိၼ် သဝိတ်ႉဢႄး ႁိူဝ်းမိၼ်လမ်းၼႆႉ လုၵ်ႉတီႈ တေႇရီႇသေၵေႃႈ ၵႂႃႇတီႈၸူးရိၵ်ႉၼႆၶႃႈ ၵေႃႈလႆႈၵိုတ်းၶႃႈဢေႃႈ။ ဝၢႆးလင်သေ ႁိူဝ်းမိၼ်ဢၼ်ၼႆႉ မၼ်းပဵၼ်ၽေးၵိုင်ႉၵၢင်ႉၶႃႈ မိူဝ်ႈၽွင်းတီႈ မီးဝႆႉယူႇတီႈ ရၼ်းဝေးၵႂၢင်ႈႁိူဝ်းမိၼ် ဢိၼ်းတိရႃးၵၢၼ်းထီး မိူင်းဢိၼ်းတီးယႃးၼႆၶႃႈ။ ၶိူင်ႈၸၢၵ်ႈမၼ်းၼႆႉ မၼ်းမီးလွင်ႈၶွင်ႉၶမ် ႁႅဝ်ၵေႃႈ ၾႆးမႆႈ မိူဝ်ႈၽွင်းတီႈလႅၼ်ႈ တီႈတေၶိုၼ်ႈ မိၼ်ၶိုၼ်ႈၼၼ်ႉၼႃႇၼေႃႈ ၵေႃႈႁဵတ်းႁႂ်ႈၵူၼ်းတီႈဢၼ်ႁဵတ်းၵၢၼ်ၼိူဝ်ႁိူဝ်းမိၼ်ႁႃႉသင်ႁႃႉၼႆၵေႃႈ လႆႈၵိုတ်းႁေ ပေႃးယဝ်ႉၵေႃႈ လႆႈဢဝ်ၵူၼ်းၼႂ်းႁိူဝ်းမိၼ်ၼႆႉ ဢွၵ်ႇၶႃႈ။ လႆႈႁူႉဝႃႈ မီးၵူၼ်းဢွၵ်ႇၶၢဝ်းတၢင်းႁူၵ်းၵေႃႉ လႆႈႁပ်ႉလွင်ႈတၢင်းၸဵပ်းသေၵေႃႈ လႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းယႃယႃၼႆၶႃႈၼႃႇ။ ၽေးၵိုင်ႉၵၢင်ႉၼႆႉ ပေႃးၶႂ်ႈပဵၼ်မႃးၵေႃႈ ၵမ်းၼိုင်ႈၵူၺ်းၼႆၶႃႈ။ ၶိူင်ႈၸၢၵ်ႈမၼ်းမီးလွင်ႈၶွင်ႉၶမ် မိူဝ်ႈၽွင်းတီႈမိၼ်ၶိုၼ်ႈၼႆၶႃႈဝႃႈၼႆ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ လွႆတိူဝ်ႉ ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တူၵ်းတၵ်ႉၵၼ်ဝႃႈလႆႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။